ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လၢႆးၶဝ်ႈထိုင်ထမ်ႇမ လူဝ်ႇႁူႉၸၵ်းတုၵ်ႉၶ ႁေႃးဝႆႉမိူဝ်ႈဝၼ်းထီႉ 29 လိူၼ်ၸုၼ်ႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ပိူဝ်ႈလႆႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈလႆႈၺၢၼ်ႇပိင်ႇၺႃႇ။ ယၢပ်ႇတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ၶိုၼ်းလီလူမ်း ၶိုၼ်းသေၶဝ်ႈဢွၵ်ႇဢွၼ်တၢင်း ၶိုၼ်းသေၶဝ်ႈယၢဝ်းယၢဝ်း ၶိုၼ်းသေဢွၵ်ႇယၢဝ်းယၢဝ်း ၶိုၼ်းသေၶဝ်ႈလိုၵ်ႉလိုၵ်ႉ ၶိုၼ်းသေဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆၼႆ ၶဝ်ႈပဵၼ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ၵွင်းၵိူတ်ႇလႄႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းဢွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇႁေၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းၸီႉသင်လႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ တေႃႇထိုင်ၽွင်းယၢမ်းလဵဝ် ၶၢဝ်းယၢမ်းၼႆႉၵေႃႈ ပူၼ်ႉမႃးတိၵ်းတိၵ်း။ ၸင်ႇဝႃႈ လွင်ႈတၢင်းတီႈဢၼ်ႁဝ်းဝူၼ်ႉထတ်းသၢင်တူၺ်း ပိူၼ်ႈႁွင်ႉဝႃႈ မၼ်းပဵၼ်ၽေးၽႆးၼႆၼႃႇ။ ဢၼ်ႁၢဝ်ႈႁႅင်းၶႅၼ်ႇၼႃႇ မၼ်းမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉ ၽွင်ႈဝႃႈ ၽႆးၵိူတ်ႇ ၽႆးပဵၼ် ၽႆးၵိူတ်ႇ ၽႆးထဝ်ႈ ၽႆးပဵၼ် ၽႆးတၢႆၼႆႉ ပေႃးႁဝ်းႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ်ၼႆ ဢဝ်ၶုၵ်းၸႂ်လႆႈပဵၼ်တြႃးၼႆႉ ႁႂ်ႈမၼ်း ပေႃးမၼ်းၼမ်ၶိုၼ်ႈႁႅင်းၶိုၼ်ႈမႃးၼႆၵေႃႈ ပိူၼ်ႈတေႁွင်ႉဝႃႈ ပဵၼ်ၽယမၺၺၢၼ်ႇ။ ဢၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ပဵၼ်ၽႆးတုၵ်ႉၶၶၢၼ်ၸႂ်လူင်ၼႆႉ ဝႃႈ ၼႃႇမရူႇပင်ႇ ၽယထေႇၼ။ ၼႃႇမရူႇပင်ႇၼႆႉ ၸႂ်လႄႈတူဝ်ၼႆႉၼႃႇ ၽယထေႇၼ မၼ်းပဵၼ်ၽေးၽႆးလိူဝ်မႆႈႁၢဝ်ႈႁႅင်းၶႅၼ်ႇၼႃႇ။ မၼ်းမီးၽေးၽႆးဢၼ်လႂ် တေမႃးတႅၵ်ႈၼိူင်းလႆႈ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ဢၼ်မႃးလႆႈယုၵ်ႉၼင်ႇၶၼ်ႇထႃႇၼႆႉ ႁွင်ႉဝႃႈ ၽယထေႇၼ။ ၼႃႇမရူႇပင်ႇၼႆႉ တုၵ်ႉၶင်ႇ ၽယထေႇၼ။ ပေႃးလႆႈမႃးယုၵ်ႉၼင်ႇၶၼ်ႇထႃႇၼႆၵေႃႈ လႆႈမႃးတင်းတုၵ်ႉၶ။ ၵေႃႈ ၼႃႇမရူႇပင်ႇ တုၵ်ႉၶင်ႇၼႆႉ ၽယထေႇၼ ပဵၼ်ၽေးၽႆးလိူဝ်မႆႈႁၢဝ်ႈႁႅင်းၶႅၼ်ႇၼႃႇ။ မီးၽေးၽႆးဢၼ်လႂ် တီႈဢၼ်မႃးတႅၵ်ႈၼိူင်းလႆႈ။ ၼႃႇမရူႇပင်ႇ ဢၼတ်ႉတႃႇ။ ၵွပ်ႈဝႃႈ ၼၢမ်ႇလႄႈၸႂ်ၼႆႉ မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ႁွင်ႉဝႃႈ ၼႃႇမရူႇပင်ႇ ဢၼတ်ႉတႃႇ။ ဢသႃႇရၵထေႇၼၼႆႉ ဢသႃႇၼႆႉ ပွင်ႇဝႃႈ မၼ်းမီးလွၼ်ႉမီးၵႅၼ်ႇ။ ဢသႃႇၼႆႉမၼ်း ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉတီႈမၼ်းမီးတႃ မိူၼ်ၼင်ႇတုမ်ႈၵူၺ်ႈတီႈမီးလွၼ်ႉ ဢေႃႈ ဢသႃႇရၵထေႇၼ။ ၼၼ်ႉၸင်ႇဝႃႈ လွင်ႈတၢင်းတီႈႁဝ်းဝူၼ်ႉ လွင်ႈတၢင်းယူႇၼင်ႇၶၼ်ႇထႃႇ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇလႄႈ မၼ်းၸင်ႇလႆႈပဵၼ်တုၵ်ႉၶ ဢမ်ႇမီးဢၼ်တႅင်ႈၼိူင်းလႆႈ။ ယွၼ်ႉပိူဝ်ႈဝႃႈ ယုမ်ႇၼၢမ်ႇၶၼ်ႇထႃႇၼႆႉၼႆႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၼႆႉ ပိူၼ်ႈဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ တႄႇဝႃႈ ႁဝ်းမႃးႁႃတီႈမၼ်းမီးလွၼ်ႉမီးၵႅၼ်ႇ တႄႇဝႃႈ လွင်ႈတၢင်းတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ယွၼ်ႉပိူဝ်ႈဝႃႈ မၼ်းမီးၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇၼႆ။ သင်ဝႃႈ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆ ႁဝ်းသမ်ႉတေလႆႈႁႃလွင်ႈတၢင်း တီႈဢၼ်မၼ်းဢမ်ႇမီးၽေးမီးၽႆး တီႈဢၼ်မၼ်းဢမ်ႇမီးတုၵ်ႉၶ ႁႃတီႈဢၼ်မၼ်းမီးလွၼ်ႉမီးၵႅၼ်ႇၼႆ။ တႄႇဝႃႈ မၼ်းၸင်ႇလႆႈၵိူတ်ႇၶိုၼ်ႈမႃး လွင်ႈတၢင်းဝိပသ်သၼႃႇ။ လိူဝ်သေလွင်ႈတၢင်းဝိပသ်သၼႃႇၼႆႉၼႆ သင်ႁဝ်းဢၼ်လႂ် သွၵ်ႈႁႃလႆႈ တီႈဢၼ်ၵတ်းယဵၼ်တႄႉ တီႈဢၼ်မၼ်းတေလပ်းၽႆး ထဝ်ႈၵိူတ်ႇထဝ်ႈပဵၼ်တၢႆၼႆႉလႆႈသင်၊ လပ်းၽႆးရႃႇၵ တေႃးသ လပ်းၽႆးၵိလေႇသႃႇလူင်ၼၼ်ႉလႆႈသင်ၼႆ ပေႃးႁဝ်းဢမ်ႇႁူႉလွၵ်းလၢႆး တႃႇတေလပ်းမၼ်းၼႆၵေႃႈ မၼ်းၵေႃႈတေလႆႈတုၵ်ႉၶယူႇ၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ဢမ်ႇမီးမိူဝ်ႈႁိူတ်ႇ ၽႄတိုၼ်းၵႂၢင်ႈ ၼမ်ယဝ်ႉၼမ်ထႅင်ႈ တိၵ်းတိၵ်းၼႆ ဢၼ်မၼ်းတေယွမ်းၼႆႉ မၼ်းတိုၼ်းဢမ်ႇယွမ်း။ မၼ်းတေၽႄတိုၼ်း ၼမ်ယဝ်ႉၼမ်ထႅင်ႈ။ မိူၼ်ၼင်ႇၾူၼ်တူၵ်းယူႇ တိၵ်းတိၵ်းၵႂႃႇၼၼ်ႉၼႃႇ၊ ဢမ်ႇမီးမိူဝ်ႈၵိုတ်း မိူဝ်ႈလိုဝ်ႈ မိူဝ်ႈသဝ်း၊ မိူၼ်ၼင်ႇၼမ်ႉပၢင်ႇလၢႆႇ ဢမ်ႇမီးမိူဝ်ႈလူၼ်ႉၽင်ႇၼၼ်ႉၼႆ။ ၵွပ်ႈပိူဝ်ႈၼၼ်ၼႆ ၼႂ်းလေႃးၵၼႆႉ မၼ်းမီးလွင်ႈတၢင်းသၢၼ်ၶတ်းၵၼ်ၼႃႇ။ ၵူၺ်းၵႃႈ တႃႇတေမီးၽူႈဢၼ်မႃးသွၵ်ႈႁႃလႄႈ ႁူႉႁၼ်တြႃး သၽႃႇဝ တီႈဢၼ်မၼ်းဢမ်ႇမီးၽေးၽႆး တီႈမၼ်းဢမ်ႇမီးတုၵ်ႉၶ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼၼ်ႉၼႆႉ ၸင်ႇဝႃႈ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ထႅမ်သၢင်ႈပႃႇရမီႇမႃး တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉၼႆလႄႈ ၸင်ႇဢဝ်မႃးႁေႃးလၢတ်ႈပၼ် မိူၼ်ၵႅၼ်ႇၸဝ်ႈတိုၵ်ႉ မီးယူႇၼၼ်ႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ တေႃႇထိုင်ဝၼ်းၼၼ်ႉမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပူၼ်ႉမႃးယူႇ 2567 တေၶဝ်ႈ 68 ဝႃႇၼႆႉ ၼႂ်းၶၢဝ်းတၢင်း 2567 တေၶဝ်ႈ 68 တီႈၽြႃးပဵၼ်ၸဝ်ႈႁဝ်း ၶဝ်ႈသူၼ်မႁႃႇၶမ်းၵႂႃႇၼၼ်ႉၼႆႉ ၵွပ်ႈပိူဝ်ႈဢီးၼူၼိူဝ်ႁဝ်း ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၸင်ႇတေလႆႈတင်ႈဝႆႉ ၶေႃႈသင်ႇၵႂၢမ်းသွၼ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉမီးယူႇၼႆႉ။ ၵွပ်ႈပိူဝ်ႈၼၼ် ပေႃးဝႃႈ ၶေႃႈသင်ႇၵႂၢမ်းသွၼ် ၶွင်ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ယင်းတိုၵ်ႉမီးယူႇၼႆၵေႃႈ ပွင်ႇဝႃႈ ၽြႃးပဵၼ်ၸဝ်ႈၼႆႉ ယင်းတိုၵ်ႉမီးယူႇၸွမ်းႁဝ်းယူႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်လႄႈ သွၵ်ႈႁႃဢၼ်လႂ် ပေႃးလႆႈထူပ်းၺႃးၵႂႃႇၼႆၵေႃႈ ပွင်ႇဝႃႈ ႁဝ်းထူပ်းၺႃးၽြႃးပဵၼ်ၸဝ်ႈ။ ဢမ်ႇၸႂ်ႈဝႃႈ မီးၵႄႇၼႃႇ မီးၼမ်ဢႃႈ၊ မီးပဵၼ် 84,000 သူႇ ပေႃးတေဝႃႈတႄႉ မၼ်းၵပ်းၵၢႆႇလူၺ်ႈလွင်ႈသင်ဢႃႈ၊ ၸင်ႇဝႃႈ မီး 84,000 သူႇၼၼ်ႉ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ။ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ထမ်းတြႃးတင်းမူတ်းတင်းသဵင်ႈၼၼ်ႉ မီးယၢင်ႇၵူၺ်းၵူၺ်းၼႆ ဢၽိထမ်ႇမႃႇ 42,000၊ သုတ်ႉတၼ်ႇတ 21,000၊ ဝိၼယ 21,000 ၼႆႉ ဢၼ်ၼႆႉမႃးႁုပ်ႈသူးႁူဝ် မူတ်းမူတ်းသဵင်ႈသဵင်ႈယဝ်ႉၼႆ မီးယူႇ 84,000။ တႄႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ ၼႂ်း 84,000 ၼႆႉ ပွင်ႇဝႃႈပဵၼ်ၽြႃးၵူႈသူႇသူႇ။ ၵေႃႈၼႂ်းၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉၼႃႇ။ ထမ်ႇမတီႈဢၼ်မၼ်းပဵၼ်ပရမတ်ႉထသဵတ်ႈၸႃႇ၊ ထႃႇတုတီႈဢၼ်မၼ်းပဵၼ်ပရမတ်ႉထသဵတ်ႈၸႃႇ၊ သမ်ႇမႃႇသမ်ႇပုတ်ႉထတီႈဢၼ်မၼ်းပဵၼ်ပရမတ်ႉထသဵတ်ႈၸႃႇၼႆႉ ၸင်ႇတေဝႃႈမၼ်းပဵၼ်သမ်ႇမႃႇသမ်ႇပုတ်ႉထတီႈဢၼ် မၼ်းႁူႉႁပ်ႉ ႁႃႁၼ်ထူပ်းၺႃးလႆႈ။ ပေႃးဢမ်ႇႁူႉ ဢမ်ႇႁၼ် ဢမ်ႇႁပ်ႉ ဢမ်ႇထူပ်းၺႃးလႆႈၼႆၵေႃႈ ပွင်ႇဝႃႈ မိူၼ်ၼင်ႇဢၢပ်ႈဢမ်ႇမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးတၢင်းလႂ်ၵေႃႈယဝ်ႉ ယႃႇပေႁဝ်းလူင်လိုမ်းဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ်သဵၼ်ႈတၢင်း မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းဢဵၵ်ႇ ပဵၼ်သဵၼ်ႈတၢင်းၸိၵ်းၸွမ်ယွတ်ႈသုင်သုတ်း ပဵၼ်သဵၼ်ႈတၢင်းမၵ်ႉဢႃႈ။ ဢၼတ်ႉတၼႆႉ ဢတ်ႉတၼႆႉသမ်ႉ ပဵၼ်ငဝ်ႈႁဵတ်ႇ ႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ ႁဵတ်းႁႂ်ႈႁဝ်းမီးလွင်ႈတၢင်းၽေးၽႆးလိူတ်ႇမႆႈႁၢဝ်ႈႁႅင်း ႁဵတ်းႁႂ်ႈႁဝ်းမီးလွင်ႈတၢင်းၶၢၼ်ၸႂ်ယၢပ်ႇၽိုတ်ႇ ႁဵတ်းႁႂ်ႈႁဝ်းမီးလွၼ်ႉမီးၵႅၼ်ႇ မီးၼမ်ႉမီးတူဝ် ႁႃလွၼ်ႉႁႃၵႅၼ်ႇ ႁႃတီႈဢၼ်တႄႉတႄႉမၼ်းၵေႃႈ ဢမ်ႇႁၼ်ထူပ်းယႂ်ႇ ပွၵ်ႈၼႆႉ ၵွပ်ႈပိူဝ်ႈသင် ပဵၼ်ဢၵျွင်းမၼ်းလႃႇၼႆ ၵွပ်ႈပိူဝ်ႈဢတ်ႉတ တူဝ်သမုတယသဵတ်ႈၸႃႇၼႆႉ ပဵၼ်ဢၵျွင်း ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈႁဝ်းလပ်းသိင်ႇၽိတ်း မိုတ်ႈတၼ်မူဝ်းသုမ်ႇဝႆႉ ဢမ်ႇႁၼ်ငဝ်းလႅင်း ဢမ်ႇႁၼ်သဵၼ်ႈတၢင်းသၢႆတၢင်း တႃႇတေသိုပ်ႇၵႂႃႇတၢင်းၼႃႈၼႆႉ ယွၼ်ႉပိူဝ်ႈဝႃႈ ဢတ်ႉတ ဢဝိၸ်ႉၸႃႇတူဝ်ၼႆႉ ႁႄႉႁပ်ႉတပ်ႉဝႆႉ တၼ်ႇႁႃႇသမ်ႉမတ်ႉႁဝ်းဝႆႉထႅင်ႈ ၼင်ႇႁိုဝ်ႁဝ်းတေဢမ်ႇၸၢင်ႈတဵၼ်းၸၢင်ႈႁုတ်းၼၼ်ႉ မၼ်းဢမ်ႇၸႂ်ႈဢဝ်လိူၵ်ႈ ၸိူၵ်ႈဢၼ်ၸၢမ်းၸၢမ်းမတ်ႉ မၼ်းဢဝ်ၸိူၵ်ႈၶျေႃးၶျေႃးမတ်ႉႁဝ်းဢႃႈ။ ႁဝ်းလူင်တူဝ်လိုမ်းၶိင်း ႁဝ်းဢမ်ႇတၼ်းႁူႉတူဝ်ႁူႉၽၢႆႇဢႃႈ။ ထိုင်တီႈပေႃးႁူႉမႃးၼႆၵေႃႈ ပေႃးတူၵ်းလိုၼ်းပႅတ်ႈယဝ်ႉၼႃႇ။ ၸွင်ႇပိူၼ်ႈၼၼ်ႉ ဢၼ်ၵၢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉၼႆႉ ႁဝ်းလူဝ်ႇႁူႉ မိူၼ်ၼင်ႇၸိူဝ်ႉလႃႇ မိူၼ်ၼင်ႇမူတ်ႉမၼ်းဢမ်ႇၵူဝ်ၼမ်ႉ ဢမ်ႇၵူဝ်ၼမ်ႉၽိုင်ႈၼၼ်ႉၼႃႇ မူတ်ႉၼႆႉမၼ်းဢမ်ႇၵူဝ်ၼမ်ႉတၢၼ်ၼၼ်ႉၼႃႇ မၼ်းၵေႃႈၵိၼ်ယူႇဢႃႈ။ ၵမ်းၼႆႉ ထိုင်တီႈမၼ်းဢိမ်ႇမႃး မၼ်းဢမ်ႇပွၵ်ႈၶိုၼ်းလႆႈယဝ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၵႂႃႇၶမ်ဝႆႉတီႈဢုင်လုၵ်း ဢၼ်ဝၢၼ်ဢၼ်ၸဵမ်း ထိုင်တီႈမၼ်းဢိမ်ႇမႃးၵေႃႈ ပွၵ်ႈၶိုၼ်းၵေႃႈဢမ်ႇလႆႈယဝ်ႉၼႃႇ။ မိူၼ်ၼင်ႇမႅင်းမဝ်ႇဝိၼ်ၶဝ်ႈၾႆးၼၼ်ႉၼႃႇ မၼ်းဢမ်ႇတၼ်းႁူႉတူဝ်။ ၵွပ်ႈပိူဝ်ႈၼၼ်လႄႈ ၸွင်ႇဝႃႈႁဝ်းတေလႆႈမႃးႁဵတ်းၵၢၼ်တြႃး ၵၢၼ်ဝိပသ်သၼႃႇၼႆႉၼႆႉ ႁဝ်းၵေႃႈလူဝ်ႇယွမ်းႁပ်ႉသၽႃႇဝပိူင်တႄႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇဝႆႉၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈမီးလွင်ႈတၢင်းလႅၵ်ႈလႅၵ်ႈလၢႆးလၢႆးသင် ဢမ်ႇၸႂ်ႈလူဝ်ႇလႆႈဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ၵႂႃႇႁၼ်မိူင်းၽီမိူင်းသၢင်ၼႆႉ လမ်လူင်းၵႂႃႇတႂ်ႈလိၼ် ၵႂႃႇႁၼ်မိူင်းၼၵႃး ၵႂႃႇႁၼ်မိူင်းပေႇတႃႇ ဢသုရၵၢႆႇ ဢမ်ႇၸႂ်ႈ။ မၼ်းလူဝ်ႇႁၼ်သၽႃႇဝပိူင်တႄႉ တီႈဢၼ်မၼ်းၵိူတ်ႇၶိုၼ်ႈယူႇ ဢၼ်ႁဝ်းႁဵတ်းၵၢၼ်မၼ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ပေႃးႁၼ်ၼၼ်ႉတႄႉ မၼ်းႁဝ်းႁူႉႁၼ်သၽႃႇဝပိူင်တႄႉမၼ်းယဝ်ႉၼႆၵေႃႈ လွင်ႈတၢင်းတီႈမၼ်းဝႃႈမႃး တင်ႈတႄႇငဝ်ႈၼၼ်ႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ယွၼ်ႉပိူဝ်ႈဝႃႈ မၼ်းပဵၼ်ၽေးၽႆးၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်းၼၼ်ႉၼႃႇ။ မၼ်းၸင်ႇလႆႈပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် မီးၽေးၽႆးဢၼ်လႂ်တီႈဢၼ်ႁဝ်းလႆႈမႃးဢိင်ၼမ် ၶၼ်ႇထႃႇတီႈဢမ်ႇမၼ်ႈၵိုမ်းၼႆႉ ၸွင်ႇတေဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ်။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ယွၼ်ႉပိူဝ်ႈဝႃႈ ဢမ်ႇမၼ်ႈၵိုမ်းလႄႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်တုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၼႆလႄႈ ၸင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင်တႄႉ ဢမ်ႇမီးၼမ်ႉမီးတူဝ်သင်တႄႉ။ ၸင်ႇဝႃႈ သဵၼ်ႈတၢင်း တီႈမၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉၵေႃႈ ႁဝ်းလူဝ်ႇႁႃသဵၼ်ႈတၢင်း တီႈဢၼ်မၼ်းပဵၼ်ၼိၸ်ႉၸ သၼ်ႇတိ သုၶ ဢမတထမ်ႇ။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ဢၼ်ၼႆႉတွၼ်ႈၼိုင်ႈ တီႈဢၼ်ၽေးၽႆးလွင်ႈတၢင်း ဢၼ်ႁဝ်းလႆႈမႃးယုမ်ႇၼမ်ၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းသမ်ႉၶႂ်ႈႁႃတီႈဢၼ်မၼ်းမၼ်ႈၵိုမ်း တီႈဢၼ်မၼ်းဢမ်ႇမီးၽေးမီးၽႆးၼႆႉ ပဵၼ်ႁိုဝ်ဝႆႉ တေလႆႈႁဵတ်းၸိူင်ႉလႂ် ႁႃၸိူင်ႉလႂ် ပေႃးလႆႈထူပ်းလႆႈၺႃးၼႃႇ။ မၼ်းၸင်ႇလႆႈဢွၵ်ႇမႃးၼႂ်းၶေႃႈပႃႇလိထႅင်ႈၶေႃႈဝႃႈ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼိၸ်ႉၸင်ႇ တီႈဢၼ်မၼ်ႈမၼ်ႈၵိုမ်းၵိုမ်းၼႆႉ မီးၼႆ ပဵၼ်သင်ဢႃႈ ပဵၼ်ၼိပ်ႉပၢၼ်ႇ။ ပေႃးမၼ်းမီးလွင်ႈတၢင်းဢၼ်မၼ်ႈၵိုမ်းၼႆၵေႃႈ လွင်ႈတၢင်းတီႈဢၼ်မၼ်ႈၵိုမ်းၼႆႉ မီး ပဵၼ်တီႈလႂ်လႃႇ ပဵၼ်ၼိပ်ႉပၢၼ်ႇ။ ၵေႃႈလႆႈသွင်မႃးၼႆႉ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ယွၼ်ႉဝႃႈမၼ်းမီး ရုပ်ႈၼၢမ်ႇၶၼ်ႇထႃႇလႄႈ မၼ်းၸင်ႇလႆႈပဵၼ်တုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် မီးတုၵ်ႉၶဢၼ်လႂ် တီႈမႃးတႅၵ်ႈၼိူင်းလႆႈယဝ်ႉ။ သင်ဝႃႈမၼ်းမီးလွင်ႈတၢင်း ယႃႇၽိုတ်ႇၶၢၼ်ၸႂ်ယူႇသေတႃႉၼႆၵေႃႈ လွင်ႈတၢင်းတႃႇတေပူၼ်ႉ လွင်ႈတၢင်းယႃႇၽိုတ်ႇၶၢၼ်ၸႂ်ၼႆႉ ပဵၼ်ႁိုဝ်ဝႆႉၼႆ သုၶင်ႇ ဝတ ၼိပ်ႉပႃႇၼင်ႇ။ တႃႇတေႁွတ်ႈၸွတ်ႇထိုင်တီႈသုၶ သၼ်ႇတိသုၶ ဢၼ်ဝႃႈၼၼ်ႉ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇ။ ၵေႃႈလႄႈ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရပထေႇၼ ယွၼ်ႉဝႃႈ ႁဝ်းလႆႈမႃးယိုင်ႈၼင်ႇၶၼ်ႇထႃႇလႄႈ ဢၼ်ႁဝ်းလႆႈမႃး လွင်ႈတၢင်းတီႈဢၼ်မၼ်းမီးလွၼ်ႉမီးၵႅၼ်ႇ ဢမ်ႇပိူင်ႇၽွင်းငမ်းၼိူဝ်မၼ်းလႆႈ ဢမ်ႇၵုမ်းထိင်းၸီႉသင်ၼိူဝ်မၼ်းလႆႈလႄႈ မၼ်းသမ်ႉတေမီးဢၵျူဝ်းသင်လႃႇၼႆ မိူၼ်ၼင်ႇႁဝ်းၵႂႃႇတၵ်းၼမ်ႉ တၵ်းၸိုဝ်ႉၵေႃႈ ဢမ်ႇလႆႈၼမ်ႉ လႄႈသင် ႁဝ်းၵႂႃႇႁႃလႆႈလႄႈ ၵေႃႈသမ်ႉဢမ်ႇလႆႈ ဢၼ်ၼၼ်ႉလႆႈသင်ၼႆ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ တႄႇဝႃႈ ယွၼ်ႉပိူဝ်ႈဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မီးသင်ၵေႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢမ်ႇဝႃႈလွင်ႈတၢင်းၼွၵ်ႈလႄႈတၢင်းၼႂ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းသမ်ႉယိုတ်းယၢပ်ႇၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းယူႇၼႆႉ မၼ်းတေမီးလွင်ႈတၢင်းပွင်ႇသင်ၼႆႉ ၶွင်ဝႃႈ ႁဝ်းယင်းဢမ်ႇဢုပ်ႉပိူင်ႇၸိၼ်ႉသင် ဢမ်ႇၸၢင်ႈသင်ႇၸၢင်ႈသွၼ်မၼ်းလႆႈၼႆႉ မၼ်းတေမီးဢၵျူဝ်းသင်ၼႆႉ မၼ်းပႅတ်ႈလွၵ်ႇပႅတ်ႈလၢႆးၼႆႉၼႃႇ။ ပေႃးတေဝႃႈ ၵႂၢမ်းတႆးႁဝ်းၵေႃႈ ၸွင်ႇဝႃႈ မၼ်းမီးလွၼ်ႉမီးၵႅၼ်ႇသင်ၼႆႉ ဢၼ်တီႈမၼ်းမီးလွၼ်ႉမီးၵႅၼ်ႇၼႆႉ ၸွင်ႇမၼ်းမီးယူႇႁႃႉ၊ တီႈမၼ်းမီးၼမ်ႉမီးတူဝ် တီႈမၼ်းပဵၼ်ဢမတထၢတ်ႈၼၼ်ႉ မီးဢေႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ ပဵၼ်ၼိပ်ႉပၢၼ်ႇဢေႃႈၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းမႃးၽိုၵ်းၵၼ်တြႃးယဝ်ႉၼႆႉ ပေႃးႁဝ်းဢမ်ႇႁူႉၸၵ်းလွင်ႈတၢင်းၽေးထဝ်ႈ ၽေးၵိူတ်ႇၽေးထဝ်ႈ ၽေးပဵၼ်ၽေးတၢႆ ႁဝ်းၵေႃႈတေဢမ်ႇၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ပေႃးႁဝ်းဢမ်ႇႁူႉၸၵ်းလွင်ႈတၢင်းတီႈမၼ်း မၼ်းၶိုမ်း မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆၵေႃႈ ႁဝ်းၵေႃႈဢမ်ႇႁၼ်လႆႈ တီႈလွင်ႈတၢင်းတီႈမၼ်း မၼ်းၶိုမ်းတႄႉ။ သင်ဝႃႈႁဝ်းဢမ်ႇႁူႉၸၵ်းလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢမ်ႇယွမ်းႁပ်ႉမၼ်းလႆႈၼႆၵေႃႈ တၢၼ်ႇႁဝ်းတေပူၼ်ႉမၼ်းၵေႃႈ ႁူႉဝႃႈမၼ်းဢမ်ႇပူၼ်ႉလႆႈ။ သင်ဝႃႈႁဝ်းဢမ်ႇႁၼ်ဢၼတ်ႉတ ဝႃႈၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းၵိုမ်းႁဵၼ်း မၼ်းၵိူတ်ႇၶိုၼ်ႈတင်ႈယူႇၵေႃႈလူႉၵႂႃႇ မၼ်းပဵၼ်သၽႃႇဝတြႃး ပဵၼ်ဢၼတ်ႉတ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ် ဢမ်ႇထူပ်းႁၼ်လွင်ႈတၢင်းဢၼတ်ႉတယဝ်ႉၼႆၸိုင်ၼႆ တၢၼ်ႇမၼ်းတေႁႃမီးလွင်ႈတၢင်းဢၼ်မီးလွၼ်ႉမီးၵႅၼ်ႇၼႆႉ မၼ်းၵေႃႈဢမ်ႇမီး။ ၼိပ်ႉပၢၼ်ႇဢၼ်ဝႃႈၼၼ်ႉၼႆႉၵေႃႈ မၼ်းတေဢမ်ႇထိုင်၊ သၼ်ႇတိသုၶဢၼ်ဝႃႈၼၼ်ႉ မၼ်းၵေႃႈတေဢမ်ႇလႆႈၸၢင်ႈလႆႈၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁၼ်ဢၼိၸ်ႉၸၼႆႉၵေႃႈ ႁဝ်းတေႁၼ်ၼိၸ်ႉၸ။ ပေႃးႁဵတ်းလွင်ႈၵၢၼ်ႁူႉၸၵ်းပွင်ႇၸႅင်ႈလႅင်းၸႂ်လွင်ႈဢၼိၸ်ႉၸၼႆႉၵေႃႈ ႁဝ်းတေႁွတ်ႈၵႂႃႇထိုင်တီႈပဵၼ်ၼိၸ်ႉၸ။ ပေႃးဢၼိၸ်ႉၸမၼ်းသုတ်းယဝ်ႉၵေႃႈ ႁွတ်ႈၸွတ်ႇထိုင်တီႈပဵၼ်ၼိၸ်ႉၸ။ ပေႃးတုၵ်ႉၶမၼ်းသုတ်းယဝ်ႉၼႆႉၵေႃႈ မၼ်းတေႁွတ်ႈၸွတ်ႇၵႂႃႇထိုင်တီႈပဵၼ်သၼ်ႇတိသုၶ။ ပေႃးဢၼတ်ႉတမၼ်းႁၼ်ၸႅင်ႈၸႅင်ႈလႅင်းလႅင်းလီလီယဝ်ႉ မၼ်းၽႃႇသပ်းတတ်းပႅတ်ႈယဝ်ႉၼႆႉၵေႃႈ မၼ်းတေႁွတ်ႈၸွတ်ႇၵႂႃႇထိုင်တီႈပဵၼ်ဢမတ။ ဢမတၼၼ်ႉ ပွင်ႇဝႃႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ပွင်ႇဝႃႈ မၼ်းပဵၼ်ဢမတ။ ပေႃးမိူဝ်ႈလႂ်တေႁွတ်ႈၸွတ်ႇထိုင်ၵႂႃႇ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆယဝ်ႉၼႆတႄႉၵေႃႈ လွင်ႈတၢင်းၽေးၵိူတ်ႇ ၽေးထဝ်ႈ ၽေးပဵၼ် ၽေးတၢႆၼႆႉၼႆၵေႃႈ မၼ်းတေသုတ်းသဵင်ႈၵဵင်ႈႁၢႆၵႂႃႇ။ ပေႃးဝႃႈမၼ်းသုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆၵေႃႈ ၼၼ်ႉၼႃႇ တေဢမ်ႇပွၵ်ႈၶိုၼ်းမႃးတေႇပတိသၼ်ႇထေႇတႄႉ ၸင်ႇဝႃႈႁွတ်ႈၸွတ်ႇထိုင်တီႈ ၼိၸ်ႉၸ ႁွတ်ႈၸွတ်ႇထိုင်တီႈသၼ်ႇတိသုၶ ႁွတ်ႈၸွတ်ႇထိုင်တီႈဢမတထၢတ်ႈ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၵူၺ်းၵႃႈ ၶေႃႈယွၼ်းဢဝ်လၢႆလၢႆၼႆတႄႉၵေႃႈ မၼ်းဢမ်ႇလႆႈၼင်ႇၶဝ်။ ၸင်ႇဝႃႈ ႁဝ်းမႃးယၢမ်ႈတူၺ်း ဝူၼ်ႉတူၺ်း ဢၼ်လႂ်သေၵေႃႈယဝ်ႉယႃႇ ဝူၼ်ႉလွင်ႈတူဝ်လႄႈသင် ဝူၼ်ႉလွင်ႈၸႂ်လႄႈသင် ဝူၼ်ႉလွင်ႈတီႈဢၼ်ဝေႇတၼႃႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ၼၼ်ႉလႄႈသင်ၼႆ ဝူၼ်ႉလွင်ႈတၢင်းတီႈဢၼ်ႁဝ်းသၢင်ႇထုၵ်ႇ တီႈဢၼ်မၼ်းတဵမ်တဵမ်ထူၼ်ႈထူၼ်ႈ မိူၼ်ၵူႈပွၵ်ႈပူၼ်ႉမႃးၼၼ်ႉၼႆ ၵမ်းလိုၼ်းသုတ်းမႃးၼႆၵေႃႈ လူမ်ႈပင်းၵူၼ်ႇလူႉႁၢႆၵႂႃႇ မၼ်းၵေႃႈမီးဢၼ် ထိုင်တီႈသုၶ တီႈဢၼ်ႁဝ်းလႆႈၸၢမ်ႇလႆႈပူၺ်မႃးၼႆႉ လႆႈထူပ်းလႆႈၺႃးမႃးၼႆႉ ယူႇယူႇၼႆႉၵေႃႈ ႁၢႆၵႂႃႇ။ လွင်ႈတၢင်းသုၶၼၼ်ႉ သမ်ႉပေႃႇၵိူတ်ႇၶိုၼ်ႈပဵၼ်မႃး လွင်ႈတၢင်းတုၵ်ႉၶဝႆႉ။ ၸင်ႇဝႃႈ ပေႃးႁဝ်းႁၼ် ဢၼိၸ်ႉၸၼႆႉ မၼ်းတေၶႃႈသတ်းတတ်းပႅတ်ႈ မိတ်ႉသႃႇတိတ်ႉထိၼႆႉ လွင်ႈတၢင်းႁၼ်ၽိတ်းႁၼ်ဝႃႈ မၼ်ႈၵိုမ်းၼၼ်ႉၼႃႇ ပေႃးတေဝႃႈတဵင်ႈၵေႃႈ ပေႃးႁၼ်တုၵ်ႉၶၼႆႉ မၼ်းတေၶႃႈသတ်းတတ်းပႅတ်ႈ သၵ်ႉၵႃႇယတိတ်ႉထိၼၼ်ႉ။ ပေႃးႁၼ်ဢၼတ်ႉတၼႆႉ မၼ်းတေၶႃႈသတ်းတတ်းပႅတ်ႈဢတ်ႉတ။ ၸင်ႇဝႃႈ ႁၼ်ဢၼ်လႂ်ၵေႃႈ မၼ်းၵေႃႈပဵၼ်ဢၼ် တီႈယဝ်ႉယဝ်ႉမၼ်းၼႆႉၵေႃႈ မၼ်းမႃးယဝ်ႉတီႈဢၼတ်ႉတၼၼ်ႉၼႃႇ ပေႃးတေဝႃႈတဵင်ႈၵေႃႈ ပေႃးပွင်ႇၸႅင်ႈလႅင်းသႂ်ဝႃႈ မၼ်းပဵၼ်ဢၼတ်ႉတ ဢမ်ႇပိူင်ႇၽွင်းငမ်းမၼ်းလႆႈလူင်ၼႆ မၼ်းၵေႃႈယဝ်ႉဢႃႈတီႈၼၼ်ႈ။ ၵူၺ်းၵႃႈ လွင်ႈတၢင်းတီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုင် ၶႂ်ႈမိူၺ်ႈၵေႃႈယဝ်ႉ ယႃႇပေၵူဝ်ၼၼ်ႉၼႃႇ။ ဝူၼ်ႉတူၺ်းလွင်ႈတူဝ်ႁဝ်းၼႆႉၵေႃႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတိုၼ်းမၼ်ႈၵိုမ်းၼၼ်ႉၼႃႇ။ မၼ်းသိုပ်ႇပဵၼ်သိုပ်ႇလူႉ ၵူႈၶိင်ႇၵူႈၶၢဝ်းယၢမ်းၼေႃႈ၊ မၼ်းၵိူဝ်းမႃးယူႇၵူႈဝၼ်းၼေႃႈၼႆႉ။ ဢမ်ႇၸႂ်ႈဝႃႈ တီႈပူၼ်ႉမႃးတေႃႇထိုင်ဝၼ်းၽွင်းယၢမ်းလဵဝ်ၼႆႉ ဢမ်ႇၸႂ်ႈဝႃႈၼုမ်ႇၵၼ်မႃးၼေႃႈ၊ ဢသၢၵ်ႈၵေႃႈၵႄႇထဝ်ႈမႃး။ ပေႃးဢသၢၵ်ႈၵႄႇမႃးၼႆ ၸွင်ႇဝႃႈ ပၢႆးယူႇလီၼႆႉ မၼ်းလီၶႅမ်ႉမႃး ဢမ်ႇၸႂ်ႈၼေႃႈ၊ သမ်ႉၼမ်ၶိုၼ်ႈ၊ ဢမ်ႇၸႂ်ႈဝႃႈမၼ်းတေၵႄႇ မၼ်းသမ်ႉၼမ်ၶိုၼ်ႈၼႃႇ။ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်း မီးႁဝ်း ႁဝ်းပိူင်ႇၽွင်းငမ်းမၼ်းလႆႈၼႆ ဝူၼ်ႉသိုဝ်ႈၵေႃႈ မၼ်းတိုၼ်းဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် ၵူၼ်းႁဝ်းၼႆႉ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၸိုင် ၽႂ်ၵေႃႈဢမ်ႇပႆႇၶႂ်ႈတၢႆ၊ ၽႂ်ၵေႃႈဢသၢၵ်ႈၶႂ်ႈယိုၼ်းယၢဝ်းဢႃႈ။ သမ်ႉပဵၼ်လႆႈလူးၼၼ်ႉ။ ထဝ်ႈယဝ်ႉပဵၼ် ပဵၼ်ယဝ်ႉၵေႃႈ သမ်ႉတေတၢႆ။ ယင်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼၼ်ႉ။ ၸင်ႇဝႃႈ ၵၢၼ်ဝိပသ်သၼႃႇ ၵၢၼ်သၽႃႇဝပိူင်တႄႉတႄႉ မၼ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉ၊ ယွမ်းႁပ်ႉသၽႃႇဝပိူင်တႄႉတႄႉ မၼ်းၵိူတ်ႇၶိုၼ်ႈပဵၼ်ယူႇ။ ၸင်ႇဝႃႈ ႁဝ်းမႃးဝူၼ်ႉတူၺ်းလွင်ႈတူဝ်ႁဝ်း ဝႃႈတႃၼိူဝ်ႉလႄႈတႃၼႂ်းၼႆႉၵေႃႈ ထဝ်ႈယဝ်ႉပဵၼ် ပဵၼ်ယဝ်ႉၵေႃႈတေတၢႆ။ ပေႃးဝႃႈတႃၼႂ်းၼႆႉႁႃႉ မၼ်းၸဵပ်းၵႅၼ်ႇတူင်ႉတွၼ်ႈၼႅတ်ႈသၼ်ႇၼႆႉ ပေႃးတူၺ်းလီလီ ၸဵပ်းၵေႃႈဢမ်ႇၸႂ်ႈမီးဢၼ်လဵဝ်ၼင်ႇၵဝ်ႇ။ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈၵႅၼ်ႇၼႆႉၼႃႇ၊ ၸဵပ်းၵႅၼ်ႇတူင်ႉတွၼ်ႈၼႅတ်ႈသၼ်ႇ မႆႈဢၼ်ၵတ်းဢၼ်ဢုၼ်ႇဢၼ်ၼၢဝ် မႃးၵႃႈဝႃႈၵႃႈပဵၼ် ၼၼ်ႉၼႃႇ မၼ်းပျႃးၼႄလွင်ႈတၢင်းတီႈဝႃႈ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း မၼ်ႈၵိုမ်း ၼႆႉႁွင်ႉဝႃႈ ပဵၼ်သၽႃႇဝၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းၼၼ်ႉလႄႈ ၸွင်ႇဝႃႈမၼ်းၸႂ်ႈတူဝ်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ပေႃးမၼ်းၸႂ်ႈတူဝ်ႁဝ်း ပဵၼ်သင်ၼႃႇ၊ ပဵၼ်ယုၵ်ႈဢႃႈ။ ယုၵ်ႈၼႆႉ မီးသၽႃႇဝပဵၼ်ႁိုဝ် သိုပ်ႇပဵၼ်သိုပ်ႇလူႉ တႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ တႅၵ်ႈလၢႆႈၶၢႆႉၵႂႃႇ။ ၸဵပ်းၼႆႉ ဢမ်ႇၸႂ်ႈဝႃႈ မီးပဵၼ်ၶိုၵ်ႉပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ တိၵ်းတိၵ်းၼၼ်ႉၼႃႇ။ ၼႆႉပဵၼ်သၽႃႇဝယုၵ်ႈ။ ၵႃႈၼႆႉ ပေႃးမႃးထတ်းသၢင်တူၺ်းတီႈၸႂ် ဝႃႈၼၼ် ၵမ်းၵေႃႈဝူၼ်ႉတၢင်းလင် ၵမ်းၵေႃႈဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ ဢၼ်မၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉ မိူၼ်ၼင်ႇၵူၼ်းတၢႆ၊ ဢၼ်မၼ်းဝူၼ်ႉတၢင်းၼႃႈၼၼ်ႉၼႆ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ၼၼ်ႉဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉၼႆ ၵေႃႈႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်း ယႃႇပေဝူၼ်ႉလႄႈၼႆၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ။ တၢင်းလင်လႄႈသင် တၢင်းၼႃႈလႄႈသင် ထိုင်တီႈၵမ်းလိုၼ်းသုတ်းမႃးၼႆႉၼႆႉ ထိင်းလႆႈဢႃႈ ၸႂ်ၼႆႉ ၶႂ်ႈပဵၼ်ၸိူင်ႉပဵၼ် ၶႂ်ႈၵႂႃႇၸိူင်ႉၵႂႃႇ ၵွပ်ႈပိူဝ်ႈသင် ၵွပ်ႈဝႃႈမၼ်းၸႂ်ႈၸႂ်ႁဝ်းၼႆႉ မၼ်းပဵၼ်ၼၼ်ၼႃႇ။ ပေႃးဢမ်ႇပဵၼ်ၸႂ်ႁဝ်းၼႆႉ ႁၢမ်ႈပဵၼ်ႁၢင်ႈဢၼ်ၼၼ်ႉ ပဵၼ်ၼၢမ်ႇထၢတ်ႈဢႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ပဵၼ်ထၢတ်ႈလူမ်းဢႃႈ။ ဢၼ်မႆႈၵတ်းဢုၼ်ႇၼၢဝ် ပဵၼ်ထၢတ်ႈၾႆးဢႃႈ။ ဢၼ်ၼၵ်းဢွၼ်ႇၶႅင် ပဵၼ်ထၢတ်ႈလိၼ်ဢႃႈ။ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉဢႃႈ။ ၼႆႉပဵၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး။ ၸႂ်ႁဝ်းဢၼ်ဝႃႈၼၼ်ႉ မၼ်းမီးတႄႉ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ သင်ဝႃႈ ဝေႇတၼႃႇၼႆႉၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆၸိုင် ၽႂ်ၵေႃႈၶႂ်ႈထူပ်းဢၼ်ပျေႃႇမူၼ်ႈသိူဝ်းတိၵ်းတိၵ်းၵူၺ်း။ ဢၼ်တုၵ်ႉၶၼႆႉ ၽႂ်တေၶႂ်ႈၵႂႃႇႁၼ်ၵႂႃႇထူပ်းလႃႇ။ ယွၼ်ႉပိူဝ်ႈဝႃႈ ဝေႇတၼႃႇၼၼ်ႉၼႆႉၵေႃႈ ႁဝ်းၵေႃႈဢမ်ႇၵုမ်းထိင်းၸီႉသင်လႆႈၼင်ႇၵဝ်ႇ။ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉၵေႃႈ ႁဝ်းသမ်ႉၸူမ်း၊ ဢၼ်တုၵ်ႉၶၼၼ်ႉ ႁဝ်းသမ်ႉၵူဝ်။ ထမ်ႇမတႃႇလေႃးၵၼႆႉ မၼ်းမိူၼ်ၼၼ်ၼႃႇ၊ လႆလွင်ႈၸွမ်းၼမ်ႉတိၵ်းတိၵ်းဢႃႈ။ ၵေႃႈၼႆ ဢၼ်ဢမ်ႇထမ်ႇမတႃႇ ၶွင်လူၵ်ႈလေႃးၵႃႉၼၼ်ႉၼႆႉ ဢၼ်ပဵၼ်မူၼ်ႈသိူဝ်းၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵိူတ်ႇၵိူတ်ႇယဝ်ႉ ယႃႇပေၼႅတ်ႈၸူမ်း။ တုၵ်ႉၶၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵိူတ်ႇၵိူတ်ႇယဝ်ႉ ယႃႇပေၼႅတ်ႈၵူဝ်။ ဢုပဵၵ်ႉၶႃၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵိူတ်ႇၵိူတ်ႇယဝ်ႉ ယႃႇပေၶၢၼ်ႉ။ တုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢၼတ်ႉတ။ ဢုပဵၵ်ႉၶႃၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ၼင်ႇၵဝ်ႇ ပဵၼ်ဢၼတ်ႉတ။ ၵမ်းၼႆႉႁမ်ႉ တေဢဝ်လႂ်ပဵၼ်ဢႃႇရမ်ႇမၼ တေဢဝ်လႂ်ပဵၼ်တြႃးလႃႇၼႆ ပေႃးလၢႆးၸၢင်ႈတိုဝ်းၵမ် တြႃးဝိပသ်သၼႃႇ ငၢႆႈငၢႆႈ ၶဝ်ႈၸႂ်လီလီ ၼၼ်ႉၼႆတႄႉၵေႃႈ ဢၼ်ၼၼ်ႉမၼ်းၼင်ႈလပ်းတႃၼႆႉၼႃႇ ႁႂ်ႈႁၼ်ၸဵပ်းၵႆႉၼင်ႇၵဝ်ႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼၼ်ႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵတ်းယူႇၸိူင်ႉၼၼ်ၼႃႇ မိူဝ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းတုၵ်ႉၶ ၶၢၼ်ၸႂ်ဢႃႈ။ တုၵ်ႉၶၶၢၼ်ၸႂ်ၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉလူး သမ်ႉတေလႆႈႁဵတ်းႁိုဝ်လႄႈ ဝၢင်းလႆႈၼႃႇၼႆ။ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈႁဝ်းလူး ပဵၼ်ဢၼတ်ႉတ။ တႄႇဝႃႈ ႁၼ်ယူႇ ႁူႉယူႇ ၶိုဝ်းႁဝ်းယွမ်းႁပ်ႉယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးၵေႃႈ ႁၼ် ႁၼ်တုၵ်ႉၶၼႆႉ၊ ထမ်းၸႂ်ၵေႃႈ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးၵေႃႈ ႁၼ် ႁၼ်ၸဵပ်း၊ ထမ်းၸႂ်ၵေႃႈ ႁူႉဝႃႈ ၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆႉ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယႃႈ ၸိုမ်းယႃႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယႃႈ ၸိုမ်းယႃႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းဢၼ်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။